မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ။ မႃးႁူပ်ႉၺႃးၵၼ် ၼႂ်းဝၼ်းထီႉ 22 ၶႃႈ လိူၼ်ထူၼ်ႈ 11 2025။ တႄႇဝၼ်းမိူဝ်ႈၼႆႉၶႃႈ မီးၶၢဝ်ႇငၢဝ်းလွင်ႈတူင်ႉၼိုင် ၶွင်ၸွမ်သိုၵ်းလူင် ယွတ်ႈသိုၵ်း ႁူဝ်ပဝ်ႈလူင် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ လႆႈလူင်းပိုၼ်ႉတီႈ ၼႂ်းမိူင်းသၼ်လွႆ ၸိုင်ႈတႆးပွတ်းၸၢၼ်း လူင်းပိုၼ်ႉတီႈ ဝဵင်းလၢင်းၶိူဝ်းၶႃႈ ပီႈၼွင်ႉၶႃႈ။ ထုင်ႉဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်း မိူင်းသၼ်လွႆ ၸိုင်ႈတႆးပွတ်းၸၢၼ်း ယိူင်းဢၢၼ်းလႄႈ ယိူင်းမၢႆ ၶွင်ၸွမ်သိုၵ်းလူင် ယွတ်ႈသိုၵ်း ပိူဝ်ႈတႃႇတေၶဝ်ႈႁူမ်ႈ ပၢင်ပွႆးႁပ်ႉတွၼ်ႈပီမႂ်ႇတႆး 2120 ၼီႈ လႄႈ ပၢင်ပွႆးတၢင်ႇထီးၵွင်းမူး ပၢင်ပွႆးမႄးၵုမ်းလုမ်းလႃး တၢင်ႇထီးၵွင်းမူး တီႈဝၢၼ်ႈၵုၼ်တဵင်း ဢမ်ႇၼၼ် ဢိူင်ႇဝၢၼ်ႈတဵင်း ဝဵင်းလၢင်းၶိူဝ်း ထုင်ႉဝၢၼ်ႈႁၢတ်ႇၶႃႈ ပီႈၼွင်ႉၶႃႈ။ ပၢင်ပွႆးသွင်ပၢင် လႆႈယဝ်ႉယႃႇ ၶႄႇၶႃႇလီငၢမ်းၵႂႃႇ ထိုင်မႃး မိူဝ်ႈဝႃးၶႃႈ ဝၼ်းထီႉ 21 ၶၢဝ်းယၢမ်းၵၢင်ၶမ်ႈ ႁူဝ်ပဝ်ႈလူင် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႄႈ ၽူႈယႂ်ႇၵူၼ်းလူင် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈႁူမ်ႈၵၼ်သေလႄႈ မီးပၢင်ပွႆးၵိၼ်ၶဝ်ႈႁူမ်ႈမူႇ တင်းတပ်ႉႁူမ်ႇလူမ်ႈၵူၼ်းမိူင်း သင်ပဵၼ်မိူင်းထႆးၵေႃႈ ပဵၼ်ၸဝ်ႈၼႃႈတီႈ ၽၢႆႇပူၵ်းၶွင်းၶႃႈ ပီႈၼွင်ႉၶႃႈ။ ဢမ်ႇၼၼ် တပ်ႉပၼ်ႁူမ်ႇလူမ်ႈၵူၼ်းမိူင်း ယူႇၽၢႆႇတႂ်ႈၵုမ်းၵမ် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး သိူဝ်သီလၢႆးၶွၼ်ႇၶႃႈ ပီႈၼွင်ႉၶႃႈ။ လႆႈမီးပၢင်ၵိၼ်ၶဝ်ႈႁူမ်ႈမူႇၵၼ် တီႈၵျွင်းၼႃးၵုင်း ထုင်ႉဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်း ႁူမ်ႈပႃးတပ်ႉသိုၵ်းၵူၼ်းမိူင်း ပျီႇတူႉၸိတ်ႉၶႃႈ ပီႈၼွင်ႉၶႃႈ။ ႁူမ်ႈပႃးပေႃႈမႄႈၵူၼ်းမိူင်း ၽူႈယႂ်ႇၵူၼ်းလူင် ၶွင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး မိူဝ်ႈဝႃးၶၢဝ်းယၢမ်းၵၢင်ၶမ်ႈ မွၵ်ႈ 6 မူင်းပၢႆ မီးပႃးပၢင်မူၼ်ႈသိူဝ်း တင်ႈၵႃႈ ၵျေႃႇမူၼ်ႈသိူဝ်းၶႃႈ ပီႈၼွင်ႉၶႃႈ။ တီႈႁူင်းႁဵၼ်းထမ်ႇမ ၵျွင်းၼႃးၵုင်း ထုင်ႉဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်း ပၢင်ပွႆးၵိၼ်ၶဝ်ႈႁူမ်ႈမူႇ ၽူႈယႂ်ႇၵူၼ်းလူင် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႄႈ တပ်ႉႁူမ်ႇလူမ်ႈၵူၼ်းမိူင်း သိူဝ်သီလၢႆးၶွၼ်ႇ ပီႈၼွင်ႉၶႃႈ ၵေႃႈလႆႈ လႆႈႁၼ်ၵၼ်ၵႂႃႇ မိူဝ်ႈပူၼ်ႉမႃး ထိုင်မႃးမိူဝ်ႈဝႃးၵေႃႈ လႆႈႁၼ်ထႅင်ႈၶႃႈ တပ်ႉသိုၵ်းသိူဝ်လၢႆးၶွၼ်ႇၶႃႈ ပီႈၼွင်ႉၶႃႈ။ ဢၼ်ယူႇၽၢႆႇတႂ်ႈၵုမ်းၵမ် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ဢၼ်လႆႈၵုမ်းထိင်းပၢင်ပွႆး ႁူမ်ႈပႃးတပ်ႉသိုၵ်းၵူၼ်းမိူင်း ပျီႇတူႉၸိတ်ႉ လႆႈမီးပၢင်ပွႆးၵိၼ်ၶဝ်ႈႁူမ်ႈမူႇၵၼ်ၵႂႃႇၶႃႈ ပီႈၼွင်ႉၶႃႈ။ တီႈၵျွင်းၼႃးၵုင်း ထုင်ႉဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်းၶႃႈ။ ပၢင်ပွႆးဝၼ်းပီမႂ်ႇ လႄႈ ပၢင်ပွႆးတၢင်ႇထီးၵွင်းမူး ယဝ်ႉတူဝ်ႈလီငၢမ်းၵႂႃႇ ထိုင်မႃးမိူဝ်ႈဝႃး ဝၼ်းထီႉ 21 ၵေႃႈမီးပၢင်ပွႆးၵိၼ်ၶဝ်ႈႁူမ်ႈမူႇ ၽူႈယႂ်ႇၵူၼ်းလူင် လႄႈ တပ်ႉသိုၵ်း ႁူမ်ႈပႃးတပ်ႉသိုၵ်းၵူၼ်းမိူင်း ပျီႇတူႉၸိတ်ႉ လႄႈ ပီႈၼွင်ႉၵူၼ်းမိူင်း လႆႈႁဵတ်းပၢင်ပွႆးၵိၼ်ၶဝ်ႈႁူမ်ႈမူႇၵၼ် တီႈႁူင်းႁဵၼ်းထမ်ႇမ ၵျွင်းၼႃးၵုင်း ထုင်ႉဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်းၶႃႈ။ ၼႆႉၵေႃႈပဵၼ်လွင်ႈတၢင်း လူင်းပိုၼ်ႉတီႈၶွင် ၽူႈၼမ်းၶွင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင် ယွတ်ႈသိုၵ်းၶႃႈ ႁူမ်ႈပႃးပေႃႈမႄႈၵူၼ်းမိူင်း လႆႈၵိၼ်ၶဝ်ႈႁူမ်ႈမူႇၵၼ်သေလႄႈ မီးပၢင်ပွႆးမူၼ်ႈသိူဝ်းထႅင်ႈၶမ်ႈၼိုင်ႈၶႃႈ ပီႈၼွင်ႉၶႃႈ။ တေလႆႈဝႃႈပဵၼ်လွင်ႈလီတႄႉတႄႉၶႃႈ။ မိူၼ်ၼင်ႇမိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉ လႆႈၶိုၼ်းယဝ်ႉၵေႃႈလူဝ်ႇလူဝ်ႇ မိူၼ်ၼင်ႇဢမ်ႇမီးမၢၼ်ႈလႄႈ ဢမ်ႇမီးမႅင်း ဢမ်ႇမီးတပ်ႉသိုၵ်းသုၵ်ႉယုင်ႈဢွၼ်ႇၵဝ်းၶႃႈ ပီႈၼွင်ႉၶႃႈ။ ၵူၺ်းပႆႇပဵၼ်ၸိူင်ႉၼၼ် တီႈဢၼ်ဢမ်ႇမီးမၢၼ်ႈမီးမႅင်းၵေႃႈ ယွၼ်ႉဝႃႈ ၼႃႈလိၼ်ထုင်ႉဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်း ပဵၼ်တပ်ႉသိုၵ်းၵူၼ်းမိူင်း ပျီႇတူႉၸိတ်ႉ လႆႈဢွၼ်ႁူဝ်သေလႄႈ ထူဝ်းၼႃႈဝႆႉၶႃႈ ပီႈၼွင်ႉၶႃႈ။ မီးၸုမ်းသိုၵ်းဢၢႆႈမွင်ႇမၢၼ်ႈ ယွၼ်ႉဝႃႈ ၸုမ်းသိုၵ်းဢၢႆႈမွင်ႇမၢၼ်ႈ ၵမ်ႇလမ်သႃးၶဝ်ၼၼ်ႉ တေယူႇဝႆႉတီႈ ဝဵင်းလၢင်းၶိူဝ်း လႄႈ ဝဵင်းမွၵ်ႇမႆႇ။ ၼႃႈလိၼ်သိုၵ်းၵူၼ်းမိူင်း ထုင်ႉဝၢၼ်ႈႁၢတ်ႇၼၼ်ႉ ဢမ်ႇမီးၸုမ်းသိုၵ်းမွင်ႇမၢၼ်ႈၶႃႈ ပီႈၼွင်ႉၶႃႈ။ ၵူၺ်းဢမ်ႇမီးသိုၵ်းယူႇၼႂ်းပိုၼ်ႉတီႈသေတႃႉၵေႃႈ မီး ယႄးၶႃႈ ပီႈၼွင်ႉၶႃႈ။ ဢမ်ႇၼၼ် ပလိၵ်ႈႁၢၼ် ယူႇၼႂ်းပိုၼ်ႉတီႈယူႇ ၵူၺ်းဢမ်ႇမီးၸုမ်းသိုၵ်းပွင်မၢၼ်ႈ လႄႈ လုၵ်ႈၼွင်ႉမိၼ်းဢွင်ႇလၢႆႇ ဢၼ်ပဵၼ်သိုၵ်းၵူၺ်းၶႃႈ တီႈဢမ်ႇမီးၼႂ်းထုင်ႉဝၢၼ်ႈႁၢတ်ႇၵူၺ်းၵေႃႈမီး။ ယႄး ဢမ်ႇၼၼ် ပလိၵ်ႈႁၢၼ် ယူႇသဝ်းဢဝ်ဝႆႉၶႃႈ ၼႂ်းပိုၼ်ႉတီႈထုင်ႉဝၢၼ်ႈႁၢတ်ႇၶႃႈ။ ၼႆႉၵေႃႈ တေလႆႈဝႃႈ ပဵၼ်လွင်ႈတူင်ႉၼိုင် ၶွင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ လႆႈမႃးတူင်ႉၼိုင်လႄႈ ၶွၼ်ႈႁႅင်းဢဝ်ဝႆႉတီႈ ႁူင်းႁဵၼ်းထမ်ႇမ တီႈၵျွင်းၼႃးၵုင်း ထုင်ႉဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်း မီးလွင်ႈတၢင်းၸတ်းႁဵတ်းပၢင်ပွႆး ဢမ်ႇၼၼ် ၶဝ်ႈႁူမ်ႈပၢင်ပွႆးပီမႂ်ႇတႆး လႄႈ မႄးၵုမ်းလုမ်းလႃး တၢင်ႇထီးၵွင်းမူး တီႈဝၢၼ်ႈၵုၼ်တဵင်း ဢမ်ႇၼၼ် ဢိူင်ႇဝၢၼ်ႈတဵင်း ဝဵင်းလၢင်းၶိူဝ်းၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်းႁဝ်းၶႃႈ ၵေႃႈမီးတၢင်းသိူဝ်းၸႂ် လႆႈႁၼ်ၽူႈယႂ်ႇၵူၼ်းလူင် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ႁူမ်ႈပႃးတပ်ႉႁူမ်ႇလူမ်ႈ ဢမ်ႇၼၼ် တပ်ႉၶိုၵ်ႉတွၼ်းၵူဝ်ႇမၢၼ်ႇတူဝ်ႇ လႄႈတင်း တပ်ႉႁူမ်ႇလူမ်ႈၵူၼ်းမိူင်း တပ်ႉသိူဝ်လၢႆးၶွၼ်ႇၶႃႈ ပီႈၼွင်ႉၶႃႈ။ ဢၼ်ပီႈၼွင်ႉၶႃႈ လႆႈႁၼ်ၵၼ်ၵႂႃႇ မိူဝ်ႈပူၼ်ႉမႃး လႄႈ မိူဝ်ႈဝႃးၵေႃႈ လႆႈႁၼ်ထႅင်ႈ တီႈႁူင်းႁဵၼ်းထမ်ႇမ ၵျွင်းၼႃးၵုင်း။ ဝၼ်းမိူဝ်ႈၼႆႉ ပေႃႈမႄႈၵူၼ်းမိူင်းႁၼ်ယဝ်ႉၵေႃႈ မီးတၢင်းသိူဝ်းၸႂ် လႄႈ မီးတီႈၸႂ်ယႂ်ႇ မီးတီႈပိုင်ႈၶႃႈ။ လႆႈႁၼ်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႄႈ တပ်ႉႁူမ်ႇလူမ်ႈၵူၼ်းမိူင်း ဢၼ်ယူႇၽၢႆႇတႂ်ႈၵုမ်းၵမ် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ဝၼ်းမိူဝ်ႈၼႆႉ လႆႈၶဝ်ႈႁႃပေႃႈမႄႈၵူၼ်းမိူင်းႁဝ်းၶႃႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်းၼၼ်ႉ မီးတၢင်းသိူဝ်းၸႂ်တႄႉတႄႉၶႃႈ တီႈလႆႈႁၼ်တပ်ႉႁူမ်ႇလူမ်ႈၵူၼ်းမိူင်း ဢၼ်ယူႇၽၢႆႇတႂ်ႈၵုမ်းၵမ် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႄႈ ႁူဝ်ပဝ်ႈလူင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈ ပီႈၼွင်ႉၶႃႈ လႆႈလူင်းပိုၼ်ႉတီႈ ထုင်ႉဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်း ႁူမ်ႈပႃးလုၵ်ႈၼွင်ႉပွင်ပၢႆး လႄႈ ၽူႈယႂ်ႇၵူၼ်းလူင် လုၵ်ႈလၢင်းၼၢင်းမေးၶႃႈ။ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ပီမႂ်ႇတႆး 2120 ၼႆႉၼၼ်ႉ တေလႆႈဝႃႈ လၢၵ်ႇလၢႆးမႃး လႄႈ လၢၵ်ႇလၢႆးလိူဝ်ၵူႈပီ တီႈဢၼ်ၸွမ်သိုၵ်းလူင်ယွတ်ႈသိုၵ်း ၶွင်ဢဝ်လုၵ်ႈၼွင်ႉပွင်ပၢႆး မိူဝ်းၶွၼ်ႈႁႅင်း ဢမ်ႇၼၼ် ၼႄဢဵၼ်ႁႅင်းၵေႃႈဝႃႈၶႃႈ တီႈႁူင်းႁဵၼ်းထမ်ႇမ ၵျွင်းၼႃးၵုင်း ထုင်ႉဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်းၶႃႈ ပီႈၼွင်ႉၶႃႈ။ ႁူမ်ႈပႃးတပ်ႉႁူမ်ႇလူမ်ႈၵူၼ်းမိူင်း သိူဝ်သီလၢႆးၶွၼ်ႇ လႆႈလူင်းပိုၼ်ႉတီႈ ၵိၼ်ၶဝ်ႈႁူမ်ႈမူႇ ႁူမ်ႈပႃးတပ်ႉသိုၵ်းၵူၼ်းမိူင်း ပျီႇတူႉၸိတ်ႉၶႃႈ ပီႈၼွင်ႉၶႃႈ။ ႁဝ်းၶႃႈမႃးတူၺ်း ၵၢပ်ႈပၢၼ်ယၢမ်းလဵဝ် လႄႈ ၵၢပ်ႈပၢၼ်မိူဝ်ႈၵွၼ်ႇပူၼ်ႉမႃးၼၼ်ႉ တေလႆႈဝႃႈ မီးလွင်ႈလႅၵ်ႈလၢႆႈလီမႃးတႄႉတႄႉၶႃႈ ပီႈၼွင်ႉၶႃႈ။ သင်ပဵၼ်ပၢၼ်မိူဝ်ႈၵွၼ်ႇ ပၢၼ်တႅပ်းသီႇတႅပ်း ပၢၼ်ၸုမ်းသိုၵ်းမၢၼ်ႈ တၢၼ်းသူၺ်ႇၶဝ် ၵုမ်းၵမ်ၼၼ်ႉ တႃႇတပ်ႉသိုၵ်းတႆးႁဝ်းၶႃႈ တေၶဝ်ႈမႃးၼႂ်းဝၢၼ်ႈၼႂ်းၼႃး ၸၢင်ႈၺႃးၵိၼ်လႆႈၶႃႈ ပီႈၼွင်ႉၶႃႈ။ သင်ပဵၼ်ပၢၼ်မိူဝ်ႈၵွၼ်ႇတႄႉၵေႃႈ ဢမ်ႇမီးတိူဝ်ႉတၢင်း လႄႈ ဢမ်ႇမီးႁႂ်ႈတပ်ႉသိုၵ်းႁဝ်းၶႃႈ တႃႇတေၶဝ်ႈမႃးၼႂ်းဝၢၼ်ႈၼႂ်းၼႃးၼၼ်ႉ ဢမ်ႇလႆႈလႃးလႃးၶႃႈ ပီႈၼွင်ႉၶႃႈ။ ပေႃးလႆႈငိၼ်းၸိုဝ်ႈၵေႃႈ သိုၵ်းမၢၼ်ႈၶဝ် ႁႃလွၵ်းလၢႆးသေ လိုပ်ႈလမ်းၵမ်းသိုဝ်ႈ။ ၵူၺ်းထိုင်မႃးဝၼ်းမိူဝ်ႈၼႆႉ လွၵ်းလၢႆးလႄႈ ငဝ်းလၢႆးလႆႈလႅၵ်ႈလၢႆႈၵႂႃႇ တပ်ႉသိုၵ်းတႆးႁဝ်း ၶဝ်ႈဢွၵ်ႇၼႂ်းၶူဝ်းၼႂ်းဝဵင်းလႆႈ ပႃးၶိူင်ႈယိပ်းၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဝႃႈမႃးလႆႈၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ငဝ်းလၢႆးၼၼ်ႉ လီလိူဝ်မိူဝ်ႈၵွၼ်ႇတႄႉတႄႉၶႃႈ ပီႈၼွင်ႉၶႃႈ။ တီႈတပ်ႉသိုၵ်းတႆးႁဝ်းၶႃႈ ဢၼ်ပဵၼ်သိုၵ်းၸၢဝ်းၶိူဝ်း ၶဝ်ႈမႃးတဝ်လႄႈ ဢဝ်တီႈယူႇ ပျႃႉၼႄဢဵၼ်ႁႅင်း ႁႂ်ႈပေႃႈမႄႈၵူၼ်းမိူင်း လႄႈ ၶဝ်ႈႁႃပေႃႈမႄႈၵူၼ်းမိူင်းႁဝ်းၶႃႈလႆႈၶႃႈ။ ၼႆႉၵေႃႈ ပဵၼ်လွင်ႈတူင်ႉၼိုင် ၶွင်ၸွမ်သိုၵ်းလူင်ယွတ်ႈသိုၵ်း ၼႂ်းပိုၼ်ႉတီႈမိူင်းသၼ်လွႆ ၸိုင်ႈတႆးပွတ်းၸၢၼ်းၶႃႈ ပီႈၼွင်ႉၶႃႈ။ ဢေႃႈၶႃႈ တွၼ်ႈတႃႇလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၾဵတ်ႉပုၵ်ႉ လႄႈ ၶျွင်ႈယူႇထုပ်ႉ ၵျူဝ်ႇၵူႈၵေႃႉၵူႈၵူၼ်းၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈတေယွၼ်းၵိုတ်းတိုဝ်ႉလၢႆးၵၢၼ် ဢဝ်ဝႆႉတီႈၼႆႈၵွၼ်ႇၶႃႈ။ ၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းမိူဝ်းၼႃႈၶႃႈ။ မႂ်ႇသုင်ၶႃႈ။